မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈၵမ်းၼိုင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 2 2021 ၶႃႈ၊ ပီတႆး 2115 ၼီႈ။ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၼေႃႈၶႃႈ၊ ယၢမ်း 8 မူင်း 25 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ တေမီးၶၢဝ်ႇပၢင်တိုၵ်း မႃးၽၢၵ်ႇပၼ် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ ထႅင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇပၢင်တိုၵ်း သိုၵ်းပႃႇတီႇယႃႉၶိူဝ်းတႆး ဢမ်ႇၼၼ် ပီႈၼွင်ႉၶႃႈ ႁွင်ႉၵၼ်ဝႃႈ တပ်ႉသိုၵ်းဝၢၼ်ႈႁႆး ႁိုဝ်ဝႃႈ ဝၢၼ်ႈႁၢမ်းၼႆႉၼေႃႈ။ တေလႆႈႁၼ်ဝႃႈ ၶဝ်ထႅမ်ႁႅင်းသိုၵ်းထႅင်ႈ တင်းၼမ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ပီႈၼွင်ႉၶႃႈ ၼႆႉၵေႃႈ တေလႆႈတူၺ်းလႆႈႁၼ်ၵၼ်ၵႂႃႇယဝ်ႉ ၼႂ်းၾဵတ်ႉပုၵ်ႉ ယူႇထုပ်ႉ ၸႃႉၵႂႃႇၸိူဝ်းၼႆႉၶႃႈ။ ႁဝ်းၶႃႈ တေလႆႈႁၼ်ဝႃႈ သိုၵ်းဝၢၼ်ႈႁႆး ထႅမ်ႁႅင်းသိုၵ်းထႅင်ႈ ယဝ်ႉၵေႃႈ ၶဝ်လႆႈဢုပ်ႇၵၼ်ဝႃႈ တႃႇတေပိုတ်းယိုဝ်း တႆးတေႃႇတႆးၼၼ်ႉ ၶဝ်ႁၼ်ထိုင်ၸိူင်ႉႁိုဝ်ၼႆ ဢၼ်ၼႆႉ ၶဝ်ဢုပ်ႇၶဝ်လၢတ်ႈၵၼ်ဝႃႈ ပဵၼ်ၵွပ်ႈဝႃႈ တပ်ႉသိုၵ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶဝ်ႈမိူဝ်း သွၼ်ႉၼႃႈတီႈၶဝ်ၼႆ ၶဝ်ဝႃႈၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ သိုၵ်းဢူၺ်းလီပွတ်းႁွင်ႇ ဢၼ်ပဵၼ်ပီႈယၢႆႈၶဝ် ဝႃႈသိုၵ်းၶၢင် ဝႃႈသိုၵ်းလွႆ ဝႃႈသိုၵ်းဝႃႉ ဝႃႈသိုၵ်းၶႄႇၵူဝ်းၵၢင်ႉ ၸႃႉၵႂႃႇၸိူဝ်းၼႆႉ ၶဝ်ႈမႃးမိူင်းတႆးပွတ်းႁွင်ႇလႆႈ ယၢင်ႇလွတ်ႈလွတ်ႈလႅဝ်းလႅဝ်း။ တေၵႂႃႇတၢင်းလႂ် တေမႃးတၢင်းလႂ်ၵေႃႈလႆႈၶႃႈ။ ပေႃးၶႃႈတေမႃးတူၺ်း တပ်ႉသိုၵ်းတႆးႁဝ်းၶႃႈၼႆႉၼေႃႈ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ၼႆႉ ၶဝ်ဢမ်ႇၶႂ်ႈမိူဝ်းႁွတ်ႈ ယဝ်ႉၵေႃႈ မိူဝ်းထိုင်မိူင်းတႆးပွတ်းႁွင်ႇၶႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းဝၢၼ်ႈႁႆး ပဵၼ်တပ်ႉသိုၵ်းတီႈႁၵ်းလင်ၸိူဝ်ႉၶိူဝ်းတႆး ယဝ်ႉၵေႃႈ ၶႃႈႁႅမ်တၢႆၵူၼ်းမိူင်းတႆးႁဝ်းၶႃႈမႃးၵေႃႈ တင်းၼမ်တင်းလၢႆၶႃႈ။ ဢမ်ႇဝႃႈတေပဵၼ်ၶႃႈႁႅမ်တၢႆပီႈၼွင်ႉတႆး ဢမ်ႇဝႃႈတေပဵၼ်ၶႃႈႁႅမ်တၢႆ ပူႇႁဵင်ႁဝ်းၶႃႈ ဝၢၼ်ႈၵုင်းသႃႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၶႃႈ။ ဢမ်ႇဝႃႈတေပဵၼ်ၶႃႈႁႅမ်တၢႆ တပ်ႉသိုၵ်းတႆးႁဝ်းၶႃႈမိူၼ်ၵၼ်ၼႆၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 2021 ပူၼ်ႉမႃးၼၼ်ႉၶႃႈ တီႈၼႂ်းၸႄႈဝဵင်းသီႇပေႃႉၼႆၼေႃႈ ဢိူင်ႇၼမ်ႉမၢၵ်ႇၶေႃၼႆၼေႃႈ 18 ၵေႃႉ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ပၼ်တပ်ႉသိုၵ်းမိူၵ်ႈလိူင်ႇ ၸူၼ်လူင်ဝၢၼ်ႈႁႆး ႁိုဝ်ဝႃႈ ဝၢၼ်ႈႁၢမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ႁၼ်တေႃႇထိုင်ယၢမ်းလဵဝ်ၵေႃႈ ပၢင်တိုၵ်းဢမ်ႇထၢတ်ႇဢမ်ႇဝၢႆးၼႆၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းမီးယူႇၵူႈမိူဝ်ႈၵူႈဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈဝႃးၼႆႉၵေႃႈ ၸုမ်းၸူၼ်လူင်ဝၢၼ်ႈႁႆး SSPP လႄႈ TNLA ၼႆၶႃႈၼေႃႈ ဢၼ်ပဵၼ်လုၵ်ႈၼွင်ႉတပႄး တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းဝႃႉၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ တင်ႈတႄႇသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 2 လိူၼ်ထီႉ 1 2021 ၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈ ပၼ်တၢင်းလိူတ်ႈမႆႈၼႆၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ လႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်။ ၶဝ်ၵေႃႈမႃးႁဵတ်းပၼ်တၢင်းယၢပ်ႇၽိုတ်ႇ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း ႁႂ်ႈလႆႈထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ထႅင်ႈၶႃႈ။ ဢၼ်ၼႆႉၶႃႈ တူၺ်းၵၼ်လႄႈ လၢႆးႁဵတ်းလၢႆးသၢင်ႈ တပ်ႉသိုၵ်းဝၢၼ်ႈႁႆး ႁိုဝ်ဝႃႈ ၸူၼ်လူင်ပွတ်းႁွင်ႇၼႆၼေႃႈ သိုၵ်းဝၢၼ်ႈႁႆးလႄႈ သိုၵ်း TNLA ၸုမ်းတႃႉၽူင်းၵႅဝ်ႈၶႃႈ ဢွၼ်ၵၼ်မႃးလေႃႇမႃးတိုၵ်း တပ်ႉသိုၵ်း RCSS ၶူဝ်းလၢႆး ဢၼ်ပဵၼ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်ၼႆၼေႃႈ။ ဢၼ်ၼႆႉၵေႃႈ ထိုင်ဝၼ်းမိူဝ်ႈၼႆႉၵေႃႈ သိုၵ်းလွႆ TNLA ၸုမ်းတႃႉၽူင်းၵႅဝ်ႈ ဢမ်ႇလႆႈႁဵတ်းၽွၼ်းလီသင် ပၼ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး သေဢမ်ႇၵႃး ပၢႆၶႂ်ႈမႃးလိုပ်ႈၸဝ်ႈႁိူၼ်းပႃးထႅင်ႈၶႃႈ။ ပီႈၼွင်ႉၶႃႈ ႁၼ်တီႈလႂ် ၸဝ်ႈၶႅၵ်ႇတေမႃး ပေႉၸဝ်ႈႁိူၼ်းလႆႈၼႆၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၸဝ်ႈၶႅၵ်ႇမႃးလိုပ်ႈၸဝ်ႈႁိူၼ်း ၸဝ်ႈႁိူၼ်းၵေႃႈ တေလႆႈလိုပ်ႈလမ်းပႅတ်ႈယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ လွႆၵေႃႈယူႇမိူင်းလွႆ တႆးၵေႃႈယူႇမိူင်းတႆး သိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈ မိူဝ်းယူႇ ၼမ်ႉသၼ်ႇမၢၼ်ႈတူင်ႈ ၼႃႈတီႈ သိုၵ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ။ သိုၵ်းဝၢၼ်ႈႁႆး ၵေႃႈယူႇဝၢၼ်ႈႁႆးၶႃႈ ယႃႇပေၵႂႃႇလၢႆတီႈလၢႆတၢင်းၼႆၼေႃႈ။ ဝၼ်းမိူဝ်ႈၼႆႉၼႆၼေႃႈ ႁဝ်းၶႃႈတေလႆႈႁၼ်ဝႃႈ လၢႆးႁဵတ်းလၢႆးသၢင်ႈ တပ်ႉသိုၵ်းဝၢၼ်ႈႁႆး လႄႈ တပ်ႉသိုၵ်း TNLA ၸုမ်းတႃႉၽူင်းၵျေႃႇၼၼ်ႉ တေလႆႈႁၼ်ဝႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈထူပ်းတၢင်းယၢပ်ႇၽိုတ်ႇ တင်းၼမ်တင်းလၢႆၶႃႈ။ ဢမ်ႇဝႃႈတေပဵၼ်ၵဵပ်းၶဝ်ႈသၢၼ် ဢမ်ႇဝႃႈတေပဵၼ်ၵဵပ်းၶွၼ်ႇၵူၼ်းမိူင်း ဢမ်ႇဝႃႈတေပဵၼ်ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ၺွပ်းၵူၼ်းဝၢၼ်ႈၵူၼ်းမိူင်း ၸႃႉၶေႃႈၸိူဝ်းၼႆႉၶႃႈ။ လၢႆးႁဵတ်းသၢင်ႈ ၸုမ်းဢူၺ်းလီပွတ်းႁွင်ႇ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်း ပၢင်တိုၵ်း မိူင်းသၼ်လွႆၸိုင်ႈတႆးပွတ်းႁွင်ႇ ၶႃႈၸၢႆးၼုမ်ႇႁၼ်ထိုင်ဝႃႈ ပီ 2021 ၼႆႉ တေလႆႈဝႃႈ ႁၢဝ်ႈႁႅင်းတႄႉတႄႉၶႃႈ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၼႆႉ ဝၼ်းထီႉ 24 ၼႆႉၶႃႈၼေႃႈ ၵေႃႈပၢင်တိုၵ်း ဢမ်ႇထၢတ်ႇဢမ်ႇဝၢႆး တေလႆႈဝႃႈ မီးယူႇၵူႈမိုဝ်ႉၵူႈဝၼ်းၵေႃႈလႆႈၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇ ဝႃႈတေပဵၼ် ၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄး ၼမ်ႉတူႈ ၸႃႉၵႂႃႇၸိူဝ်းၼႆႉၶႃႈ။ ႁၼ်တေႃႇထိုင်ယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်း ပႃႇတီႇယႃႉၶိူဝ်းတႆး SSPP ဝၢၼ်ႈႁႆးၼႆႉၼေႃႈ ယဝ်ႉၵေႃႈ တပ်ႉသိုၵ်း TNLA ၸုမ်းတႃႉၽူင်းၵျေႃႇ သွင်ပီႈၼွင်ႉ လႄႈ တပ်ႉသိုၵ်း RCSS ၶူဝ်းလၢႆး လႆႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ပွတ်းတွၼ်ႈ ၼမ်ႉတူႈ ၵျွၵ်ႉမႄး သီႇပေႃႉ ၸႃႉၵႂႃႇၸိူဝ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်းၵေႃႈ တေဢမ်ႇပႆႇပွင်ႇၸႂ် မၢင်ၵေႃႉမၢင်ၵူၼ်းၵေႃႈ တေပွင်ႇၸႂ်ၼႆၶႃႈၼေႃႈ။ ၵေႃႈဝႃႈ ႁဵတ်းသင်လႄႈ လႆႈမႃးပဵၼ်ပၢင်တိုၵ်း တႆးတေႃႇတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇတႄႉၵေႃႈ ပွင်ႇၸႂ်ယူႇၼႆၶႃႈၼေႃႈ။ ၵေႃႈဝႃႈ တပ်ႉသိုၵ်းဝၢၼ်ႈႁႆး ယူႇၸွမ်းၵၼ်တင်းတပ်ႉ ၸုမ်းဢူၺ်းလီပွတ်းႁွင်ႇမႃး ပီယၢဝ်းၶၢဝ်းႁိုင်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်သိုၵ်းဝႃႉ ဢမ်ႇဝႃႈတေပဵၼ်သိုၵ်းလွႆ ဢမ်ႇဝႃႈတေပဵၼ်သိုၵ်းယၵ်ႉၶႅင်ႇ သိုၵ်းၶႄႇၵူဝ်းၵၢင်ႉ ၸႃႉၵႂႃႇၸိူဝ်းၼႆႉၶႃႈ။ ႁဝ်းၶႃႈတေလႆႈႁၼ်ဝႃႈ မီးတႃႇလၢႆဢွင်ႈတီႈ ၼႂ်းမိူင်းၸိုင်ႈတႆးပွတ်းႁွင်ႇ ၶဝ်လႆႈတင်ႈတပ်ႉဝႆႉ ယူႇၸွမ်းၵၼ်ယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢမ်ႇဝႃႈတေပဵၼ်သိုၵ်း TNLA ၸုမ်းတႃႉၽူင်းၵျေႃႇ ယဝ်ႉၵေႃႈ တပ်ႉသိုၵ်းဝၢၼ်ႈႁႆး တပ်ႉသိုၵ်းယၵ်ႉၶႅင်ႇ AA တပ်ႉသိုၵ်းၶၢင် KIA ၸႃႉၵႂႃႇၸိူဝ်းၼႆႉၶႃႈ။ ၶဝ်လၢႆမူႇလၢႆၸုမ်းသေလႄႈ မႃးတင်ႈတပ်ႉ ယူႇဝႆႉၸွမ်းၵၼ် ပဵၼ်ဢူၺ်းလီၵၼ် ပဵၼ်ပီႈၼွင်ႉၵၼ်ၵႂႃႇယဝ်ႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ယၢမ်းလဵဝ် တပ်ႉသိုၵ်းဝၢၼ်ႈႁႆး ႁိုဝ်ဝႃႈ ဝၢၼ်ႈႁၢမ်းၼႆႉၼေႃႈ ႁၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢၼ်ပဵၼ်တပ်ႉသိုၵ်းမိူင်းတႆးႁဝ်းၶႃႈၼၼ်ႉ ပဵၼ်ၽူႈၶဵၼ်ၶႃႈ။ သမ်ႉႁၼ်ၽူႈၶဵၼ်ႁဝ်းၶႃႈၼၼ်ႉ ပဵၼ်ဢူၺ်းလီၼႆႉၼေႃႈ။ ၼႆႉၵေႃႈ တေလႆႈႁၼ်ဝႃႈ လၢႆးႁဵတ်းလၢႆးသၢင်ႈ တပ်ႉသိုၵ်းဝၢၼ်ႈႁႆး ဝၼ်းမိူဝ်ႈၼႆႉၵေႃႈ ၵွင်ႈလင်ပၼ် ၸိူဝ်ႉၶိူဝ်းတႆးႁဝ်းၶႃႈ ဢဝ်ၸၢဝ်းၶိူဝ်းပိူၼ်ႈပဵၼ်ယႂ်ႇ ဢၼ်ၼႆႉၶႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈၽွမ်ႉႁူမ်ႈတႆးႁဝ်းၶႃႈၼၼ်ႉ တေပဵၼ်ၵႂႃႇလႆႈယူႇၶႃႈႁႃႉၼႆႉၼေႃႈ။ ၶႃႈၸၢႆးၼုမ်ႇတႄႉၵေႃႈ ဢမ်ႇႁၼ်တၢင်းမၼ်းယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ မိူၼ်ၼင်ႇၶႃႈၸၢႆးၼုမ်ႇၵေႃႈ မီးဢူၺ်းၵေႃႉဢူၺ်းသႄႈၼႆႉၼေႃႈ ပိူၼ်ႈယၢမ်ႈႁဵတ်းသိုၵ်းဝၢၼ်ႈႁႆးမႃးၵေႃႈ မီးမိူၼ်ၵၼ်ၶႃႈ။ ဢၼ်ၼႆႉ ၶဝ်လၢတ်ႈဝႃႈ ဢမ်ႇဝႃႈတေပဵၼ် မၢၵ်ႇမိုဝ်းၸိုၼ်းယၢမ်း မၢၵ်ႇၵွင်ႈ ၸႃႉၵႂႃႇၸိူဝ်းၼႆႉၶႃႈ သိုၵ်းဝၢၼ်ႈႁႆး ထုၵ်ႇဢဝ်မႃးတီႈသိုၵ်းဝႃႉၶႃႈ။ ဢၼ်ၼႆႉၶႃႈ ပေႃးၶႃႈတေမႃးတူၺ်း သိုၵ်းဝႃႉလႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ၼႆႉၼေႃႈ တေလႆႈဝႃႈ ပဵၼ်ၽူႈၶဵၼ်ၵၼ်ၼႆၵေႃႈဝႃႈလႆႈၶႃႈ။ လႆႈပဵၼ်ပၢင်တိုၵ်းၵၼ်မႃး ပၢၼ်သိုပ်ႇပၢၼ်ၶႃႈ။ မိူဝ်ႈပၢၼ်တပ်ႉသိုၵ်းမိူင်းတႆးႁဝ်းၶႃႈ MTA ၼႆႉၼေႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ တပ်ႉသိုၵ်းတႆးႁဝ်းၶႃႈလႄႈ သိုၵ်းဝႃႉ လႆႈပဵၼ်ပၢင်တိုၵ်းၵၼ်မႃး မိူၼ်ၵၼ်ၶႃႈ။ မိူၼ်ၼင်ႇ လွႆလၢင်းမိူင်းယွၼ်း ၸႃႉၵႂႃႇၸိူဝ်းၼႆႉၵေႃႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းဝႆႉၼႆႉၶႃႈၼေႃႈ။ ထိုင်မႃးပၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ဝႆႉၶႃႈ။ ဢၼ်ၼႆႉၵေႃႈ သိုၵ်းဝႃႉ ၶိုၼ်ႈမႃးလေႃႇတိုၵ်း တီႈငဝ်ႈၸိုင်ႈလွႆတႆးလႅင်း ႁၢဝ်ႈႁၢဝ်ႈႁႅင်းႁႅင်းမိူၼ်ၵၼ်ၶႃႈ။ ၵူၺ်းၵေႃႈ ဢမ်ႇၶိုၼ်ႈလႆႈၼႆႉၼေႃႈ မိူဝ်ႈလၢႆပီပူၼ်ႉမႃးၼၼ်ႉၼႆႉၼေႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁူႉလႆႈႁၼ်ၵႂႃႇယူႇၼႆႉၶႃႈၼေႃႈ။ ပွၵ်ႈၵမ်းၼိုင်ႈ မိူဝ်ႈပၢၼ်တပ်ႉသိုၵ်းမိူင်းတႆး MTA ၼႆႉၼေႃႈ ပၢၼ်ၼၼ်ႉၵေႃႈ ၶုၼ်သႃႇဢွၼ်ႁူဝ်ဝႆႉၼႆႉၼေႃႈ။ ထိုင်မႃးပၢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ၼႆႉၵေႃႈ သိုၵ်းဝႃႉၵေႃႈ ၶိုၼ်ႈမႃးလေႃႇတိုၵ်းထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ပေႃးၶႃႈတေမႃးတူၺ်း တပ်ႉသိုၵ်းဝႃႉလႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ၼၼ်ႉၼႆႉ တေလႆႈဝႃႈ ပဵၼ်ၽူႈၶဵၼ်ၵၼ်ၵေႃႈဝႃႈလႆႈၶႃႈ။ ၵူၺ်းယၢမ်းလဵဝ် ဢမ်ႇလႆႈတိုၵ်းၵၼ်သေတႃႉၵေႃႈ တေမီးၼႂ်းၸႂ်ယူႇၼႆႁႃႉၼေႃႈ။ ၵေႃႈဝႃႈပဵၼ်သိုၵ်းတီႈမီးဢဵၼ်ႁႅင်းယႂ်ႇဝႆႉမိူၼ်ၵၼ်ၶႃႈ။ ယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းဝၢၼ်ႈႁႆး တေႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ ၼင်ႇႁိုဝ်ပေႃးတေတိုၵ်းတေတေႃး တေလိုပ်ႈလမ်းတပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁႂ်ႈဢွၵ်ႇၵႂႃႇမိူင်းတႆးပွတ်းႁွင်ႇႁႂ်ႈလႆႈၼႆႁႃႉၼေႃႈ။ မိူၼ်ၼင်ႇ ႁဝ်းၶႃႈလႆႈႁၼ် ၸၢႆးသူႉလူမ်းလူင်ၼႆႉၼေႃႈ ဢၼ်ပဵၼ်ၽူႈၼမ်းၼႂ်းတပ်ႉသိုၵ်းဝၢၼ်ႈႁႆး လႆႈၽူတ်ႉ လႆႈၶဵၼ် လႆႈတႅမ်ႈလူင်းၼႂ်းၾဵတ်ႉပုၵ်ႉဝႃႈ ပွတ်းႁွင်ႇၼႆႉၵေႃႈ တေဢဝ်ၼႃႈတီႈမိူင်းတႆးပွတ်းႁွင်ႇ တဵမ်တဵမ်ထူၼ်ႈထူၼ်ႈၼႆႉၼေႃႈ။ ၶဝ်လၢတ်ႈဝႃႈ မိူင်းပွတ်းၸၢၼ်းၼႆႉၵေႃႈ ႁႂ်ႈ RCSS ဢဝ်ၼႃႈတီႈပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈၶႃႈ။ ဢၼ်ၼၼ်ႉၵေႃႈပွင်ႇဝႃႈ သိုၵ်းပွတ်းၸၢၼ်းၵေႃႈ လူဝ်ႇယူႇပွတ်းၸၢၼ်း၊ ပွတ်းႁွင်ႇၵေႃႈ လူဝ်ႇလႆႈယူႇဝႆႉပွတ်းႁွင်ႇၼႆႉၼေႃႈ။ ပဵၼ်ဝႆႉၸိူင်ႉၼၼ်ၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆ သုၼ်ႇတူဝ်ၶႃႈ ၸႂ်ၼမ်တႄႉ ႁၼ်ထိုင်ဝႃႈ မိူင်းတႆးၶႃႈ မီးယူႇ 55 ၸႄႈဝဵင်းၼႆႉၼေႃႈ၊ 65,200 လၵ်းမႆး။ သိုၵ်းတႆးႁဝ်းၶႃႈ လူဝ်ႇလႆႈၵႂႃႇလႆႈၵူႈတီႈ ယဝ်ႉၵေႃႈ မီးၵူႈတီႈၶႃႈ။ ပေႃးၶႂ်ႈတိုၵ်းဢဝ်မိူင်းတႆး ပေႃးၶႃႈတေဢဝ်ဝၢၼ်ႈဢဝ်မိူင်းတႄႉတႄႉ လူဝ်ႇလႆႈမီးသိုၵ်းဝႆႉ တဵမ်ဝၢၼ်ႈတဵမ်မိူင်း။ ဢၼ်ၼႆႉၶႃႈ သိုၵ်းမၢၼ်ႈၶဝ် ၸွင်ႇတေၵူဝ်ၼႆႉၼေႃႈ။ သိုၵ်းမၢၼ်ႈၶဝ် တေၸၢင်ႈပၼ်မိူင်းတႆးႁဝ်းၶိုၼ်းၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈၶႃႈမီးသိုၵ်းတင်းၼမ်တင်းလၢႆ၊ သင်ဝႃႈၶႃႈမီးသိုၵ်းၼမ်ၼႆႉ မီးသိုၵ်းဢိတ်းဢွတ်းၵူၺ်း ဢၼ်ၼႆႉပိူၼ်ႈဢမ်ႇၵူဝ်ၶႃႈ။ ၵွပ်ႈၼၼ် ၶႂ်ႈႁႂ်ႈပွင်ႇၸႂ်ဝႆႉၼႆႉၼေႃႈ။ ၵူၼ်းၼၼ်ႉတီႈဝႃႈ ယူႇပွတ်းတွၼ်ႈလႂ်တွၼ်ႈၼၼ်ႉၼၼ်ႉ မၼ်းဢမ်ႇၶိုတ်းပိူၼ်ႈ ယဝ်ႉၵေႃႈ ဢမ်ႇၶိုတ်းလူၵ်ႈယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၶႃႈ။ သင်ပီႈၼွင်ႉၶႃႈ ၶဝ်ႈမႃးတူၺ်းၸွင်ႈယူႇထုပ်ႉၶႃႈ ၸႂ်ၼမ် သင်ဝႃႈထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ၵူတ်းပိုၼ်ၽႄႈပၼ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး မီးပုၼ်ႈၽွၼ်းဝႆႉႁင်းၽႂ်မၼ်းၼႆႉၼေႃႈ။ မီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈ ၵႂႃႇႁဵတ်းသိုၵ်းႁၢၼ် ႁၢပ်ႇၵၢၼ်ဝၢၼ်ႈမိူင်းၶႃႈ။ ႁဝ်းၶႃႈမီးႁႅင်းငိုၼ်းၵေႃႈ ၸွႆႈထႅမ်ပၼ် ၵမ်ႉထႅမ်ပၼ် တပ်ႉသိုၵ်းတႆးႁဝ်းၶႃႈၼႆႉၼေႃႈ။ ႁဝ်းၶႃႈမီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ဢမ်ႇမီးႁႅင်းငိုၼ်းၵေႃႈ မႃးလၢတ်ႈၶၢဝ်ႇလၢတ်ႈငၢဝ်း တိုၵ်းသူၼ်းပီႈၼွင်ႉတႆးႁဝ်းၶႃႈ တီႈဢၼ်တိုၵ်ႉၼွၼ်းလပ်းၽၼ်လီ ဢမ်ႇၶီဢမ်ႇမႆႈယူႇၼၼ်ႉ ႁႂ်ႈဢွၼ်ၵၼ်မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ႁႂ်ႈဢွၼ်ၵၼ်မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ် ဢမ်ႇၽွမ်ႉႁူမ်ႈၵၼ်ၼႆၵေႃႈ တေလႆႈဢွၼ်ၵၼ်ပၢႆႈယူႇၵူႈမိူဝ်ႈၵူႈဝၼ်း ပၢႆႈယူႇမိူင်းပိူၼ်ႈၼႆႉၼေႃႈ ၵေႃႈမီးဝႆႉတင်းၼမ်ၶႃႈ။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈၽွမ်ႉၵၼ်သေလႄႈ ဢွၼ်ၵၼ်မႃးတိုၵ်းဢဝ်မိူင်းသလွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈၶိုၼ်းမႃး ႁႂ်ႈလႆႈၼႆႉၼေႃႈ။ ဢၼ်ၼႆႉၵေႃႈ ယူႇတီႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း မီးပုၼ်ႈၽွၼ်း လူဝ်ႇလႆႈၸွႆႈၵၼ်ယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ။